မႂ်ႇသုင်ၶႃႈ ၼႆႉၵေႃႈတေပဵၼ်ၶလိပ်ႉၵဝ်ႇမိူဝ်ႈပီၵၢႆၼႆႉၶႃႈၼေႃႈ။ ၶႃႈတေဢွၼ်တူၺ်းၵေႃႈ ၶဝ်ႈမႃးလႄႇ ရႃႇၸပူႇရီႇၼႆႉၶႃႈ။ ၼၼ်ႉၵေႃႈတေပဵၼ် လမ်းထၢၼ်းၼႆႉၶႃႈ ၶဝ်ဝႃႈ။ ႁဝ်းၵေႃႈဢွၼ်ၵၼ်မႃးတင်ႈၶႅမ်ႉၵၼ်ၼႆႉၶႃႈၼေႃႈ။ ၼၼ်ႉၵေႃႈတေပဵၼ်ၶႅမ်ႉတီႈမႃးၸွမ်းပီႈမႃးၼွင်ႉၶဝ်ၼႆႉၶႃႈၼေႃႈ။ ၼၼ်ႉၵေႃႈ မၼ်းၵေႃႈတေပဵၼ်ၶလိပ်ႉၵဝ်ႇလႄႈ တႄႉၵေႃႈသေလၢႆၼႆႉၶႃႈၼေႃႈ တေလူပ်းပႅတ်ႈ ၶႃႈၵေႃႈလႆႈမႃးဢဝ်လူင်းမႂ်ႇၼႂ်းပီၼႆႉၼႆႉၶႃႈၼေႃႈ။ ၼႂ်းမိူဝ်ႈပီၵၢႆၼၼ်ႉ ၶႃႈဢမ်ႇပေႃးတၼ်းၼႆလႄႈ ဢမ်ႇလႆႈလူင်းၶႃႈၼေႃႈ။ ထၢႆႇဝႆႉတႄႇပီၵၢႆ တႄႇလႆႈမႃးလူင်းၼႂ်းပီၼႆႉၼႆႉၶႃႈ။ ၼႂ်းႁွင်ႈၼမ်ႉၵေႃႈၶုၼ်ႇပႆႇၸႂ်ၼႆႉၶႃႈၼေႃႈ။ မိူဝ်ႈၶႃႈမႃးၼႂ်းၼမ်ႉ ၶုၼ်ႇၼမ်ႉတူၵ်းႁႅင်းလႄႈ ၼမ်ႉၵေႃႈထူမ်ႈၼႆႉၶႃႈၼေႃႈ။ တီႈယူႇႁဝ်းၵေႃႈတေပိုတ်ႇပိုတ်ႇဢုင်ႇဢုင်ႇဢိတ်းၶႃႈ။ ဝၢႆးႁေၽူၼ်တူၵ်းၼႆႉၵေႃႈ ၸွမ်းတီႈၼႆႈ ႁဝ်းၵေႃႈတေႁဵတ်းလွင်ႈမူတ်းသႂ်ၵမ်းယဝ်ႉၵေႃႈ ၶႃႈၵေႃႈမႃးလဵၼ်ႈၼမ်ႉၼႆႉၶႃႈၼေႃႈ။ ဝၢႆးႁေလဵၼ်ႈၼမ်ႉယဝ်ႉဢိတ်းၼႆႉၵေႃႈ ႁဝ်းၵေႃႈသုၵ်ႈတိၼ်သုၵ်ႈမိုဝ်းယဝ်ႉဢေႈ ဢွၼ်ၵၼ်ဢုပ်ႇဢူဝ်းၵၼ်ဝႃႈ တေၶမ်ႈၼႆႉၼႆႉၵေႃႈ ၵမ်းပႂ်ႉထႅင်ႈဢိတ်းၼႆႉၵေႃႈ ႁဝ်းၵေႃႈဢွၼ်ၵၼ်မႃးႁၢင်ႈႁႅၼ်း တႃႇတေႁဵတ်းၶဝ်ႈၽၵ်းလႄႈ တႃႇတေႁဵတ်းပိင်ႈယၢင်ႈၵိၼ် တႃႇၶမ်ႈၶိုၼ်းၼႆႉၼႆၶႃႈၼေႃႈ။ ဢၼ်ႁဝ်းမႃးၼႆႉ ႁဝ်းတေမႃး 2 ဝၼ်း 1 ၶိုၼ်းၼႆၶႃႈၼေႃႈ။ ၼႆႉၵေႃႈတေပဵၼ်ဝၼ်းႁႅၵ်ႈလႄႈ တေပဵၼ်ၶိုၼ်းႁႅၵ်ႈၼႆၶႃႈၼေႃႈ။ ၼႆၶႃႈ ႁဝ်းၵေႃႈဢွၼ်ၵၼ်ၼင်ႈႁႂ်ႈၵိၼ်ပိင်ႈယၢင်ႈၵၼ် ယဝ်ႉၵေႃႈဢုပ်ႇၵၼ်မဵဝ်းၼိုင်ႈ ယဝ်ႉမဵဝ်းၼိုင်ႈ ၶိူဝ်းတၢင်းပုၼ်ႉ ၶိူဝ်းတၢင်းႁဝ်းတၢင်းၼႆႉ ၵူၼ်းမိူင်းၼိုင်ႈလႄႈ ၵူၼ်းမိူင်းၼိုင်ႈ မႃးၺႃးၵၼ်ၼႆၶႃႈၼေႃႈ။ ယူႇမိူင်းလဵဝ်ၵၼ်ၼႆၵေႃႈ မၢင်ၵေႃႉၵေႃႈယူႇၼမ်ႉၶမ်း ၵေးသီး ဝႆႉၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈတေမီးၽူႈႁွင်ႉၵႂၢမ်းၸၢႆးထႅမ်ၶိူဝ်း ယဝ်ႉၵေႃႈမီးၶူးသွၼ် ၸၢႆးလိူၼ်ၶမ်းႁဝ်းႁေၼႆၶႃႈၼေႃႈ။ ယဝ်ႉၵေႃႈတေမီးပႃးပီႈမၼ်းၼေႃႈ။ သူၼ်ႇတီႈလိူဝ်တႄႉၵေႃႈ ၶႃႈၵေႃႈဢမ်ႇႁူႉၸၵ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈဢွၼ်ၵၼ်မႃးထူင်ၾႆးၵၼ်ႁေ တႅင်ႇႁႂ်ႈမၼ်းႁၢင်ႈလီၼႆၶႃႈၼေႃႈ။ တႃႇတေထၢႆႇၶႅပ်းႁၢင်ႈၵၼ်လဵၼ်ႈ ဝၢႆးႁေၼၼ်ႉ ႁဝ်းၵေႃႈမႃးၼင်ႈၵိၼ်ၵၼ်တေႃႇထႅင်ႈၼႆၶႃႈၼေႃႈ။ ၵိၼ်ယဝ်ႉၵေႃႈဢုပ်ႇၵၼ် ဢုပ်ႇၵၼ် ဢုပ်ႇႁၢင်ႈၵၼ်လၢႆလၢႆတႄႉ ဢမ်ႇႁူႉၶႃႈၼႃႇ ဢုပ်ႇၵႂႃႇၵူႈမဵဝ်း။ ပေႃးတိုၼ်ႇမႃးၵၢင်ၼႂ် ၼႆႉၵေႃႈတေပဵၼ်ထႅင်ႈဝၼ်းၼိုင်ႈၶႃႈ ဝၼ်းလိုၼ်းသုတ်းၶွင်ႁဝ်းၶႃႈ။ တိုၼ်ႇမႃးၼႆႉၵေႃႈမႃးလဵၼ်ႈၼမ်ႉ မိူဝ်ႈၼႆႉလဵၼ်ႈၼမ်ႉတေသႂ်ၼႆၶႃႈၼေႃႈ။ ၵၢင်ၼႂ်ၸဝ်ႉၸဝ်ႉၵေႃႈ မၢၵ်ႇလိူဝ်တူၵ်း ပေႃးတဵမ်မူတ်းၶႃႈ။ ယဝ်ႉၵေႃႈ ႁဝ်းၵေႃႈတေၶိုၼ်းမႃးႁၢင်ႈႁႅၼ်း တႃႇတေၵိၼ်မၢၵ်ႇမႆႉလႄႈ ၶွင်ၵိၼ်ၶွင်ဝၢၼ်ၵၼ်ထႅင်ႈၼႆၶႃႈၼေႃႈ။ ဢွၼ်ၵၼ်ယၢင်ႈၼိူဝ်ႉယၢင်ႈမူ ႁဵတ်းႁုင်ႁဵတ်းၽၵ်းဝႆႉၸိူင်ႉၼႆ ယဝ်ႉၵေႃႈ ဢွၼ်ၵၼ်ဢုပ်ႇၵၼ်လဵၼ်ႈ မိုတ်ႈၵိုဝ်းၸမ်ၸႂ်ၵၼ်ဝႆႉၼႆၶႃႈၼေႃႈ။ ၼႆႉၵေႃႈ ဢွၼ်ၵၼ်မႃးသႂ်ႇတၢင်းၵိၼ်ႁဝ်း တႃႇတေၵိၼ်ထႅင်ႈၼႆၶႃႈ။ ၼၼ်ႉၵေႃႈတေပဵၼ်ၼိူဝ်ႉယၢင်ႈမူယၢင်ႈႁဝ်းၶႃႈ။ ယၢင်ႈၵေႃႈ ဢွၵ်ႇဝၢင်းဝႆႉၼိူဝ်မၢၵ်ႇႁိၼ်ၼႆၶႃႈၼေႃႈ။ ၶႃႈတႄႉ ဝႆႉဝၢင်းယဝ်ႉ ဢမ်ႇပေႃးၼႆၵမ်း ၶႃႈၵေႃႈၼႅတ်ႈၵႂႃႇၵိၼ်ဢဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၶွင်တီႈဢၼ်ၶႃႈၵဵဝ်ႇၵိၼ်လႄႈ ထုၵ်ႇသူပ်းၶႃႈတႄႉတႄႉၼႆၶႃႈၼေႃႈ။ ယဝ်ႉၵေႃႈ တင်းပၼ်ႇယႃႇၵၢတ်ႇတီႈမၼ်းလီလီၸိူင်ႉၼႆ သၽႃႇဝတီႈမၼ်းႁၢင်ႈလီၸိူင်ႉၼႆၶႃႈၼေႃႈ။ လိုဝ်ႈႁိူဝ်ႉလိုဝ်ႈၸႂ်လႆႈလီၼႃႇၶႃႈ။ ပေႃးတႄႉၵေႃႈ ၶဝ်ၵေႃႈလႆႈ ၶႂ်ႈၵႂႃႇႁႃလႄႇၸိူင်ႉၼႆၼႆၵေႃႈ တိတ်းတေႃႇၵႂႃႇတၢင်းပီႈမၼ်းၼေႃႈၶဝ် ၸိူင်ႉၼႆၵေႃႈ ၵႂႃႇၸွမ်းပီႈၶဝ်လႆႈၼႆၶႃႈၼေႃႈ။ ပီႈၶဝ်ဢွၼ်ၵႂႃႇလၢႆတီႈၼႃႇၼႆၶႃႈၼေႃႈ။ ယဝ်ႉၵေႃႈ ၶလိပ်ႉၶႃႈၵေႃႈ တေမီးၶႃႈၼႆႉၼိုင်ႈၵူၺ်းၼႆၶႃႈ။ ၵေႃႈမႃးတႄႉ ၸႅၵ်ႇတူၺ်းၼႃႈ လေႃးလေႃးၶႃႈဢိတ်းၼိုင်ႈၶႃႈၼေႃႈ။ ယုမ်ႉမႃးၵေႃႈ ဝၢႆႇၵႂႃႇတၢင်းၼိုင်ႈ တၢင်းၼိုင်ႈ ၸူမ်းထၢႆႇၶႅပ်းႁၢင်ႈၼၼ်ႉၼႃႇ။ ယွၼ်ႉဝႃႈမၼ်းၵျေႃႇၼႃႇၼႆၶႃႈၼေႃႈ။ ၵေႃႈယဵၼ်ၸႂ်ၼႆၶႃႈ မႃးယူႇၸွမ်းၸိူင်ႉၼႆ သၽႃႇဝလီၼႃႇ။ ယဝ်ႉၵေႃႈ ႁဝ်းၵေႃႈ ၸင်ႇၵွႆႈၶိုၼ်းၺႃးၵၼ်မႂ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။